လိၵ်ႈဢေႃးဝႃႇတ တိမေႃးသေႇ ၽိုၼ်တုတိယ။ ၵႂၢမ်းၼမ်း။ ၽူႈတႅမ်ႈၵျၢမ်းလိၵ်ႈဢေႃးဝႃႇတ တိမေႃးသေႇ ၽိုၼ်တုတိယၼႆႉ ပဵၼ်တမၢၼ်ႇၸဝ်ႈယေႇသုပႃးၼိုင်ႈ ဢၼ်လႆႈမီးၸိုဝ်ႈဝႃႈ ပေႃးလုၼၼ်ႉဢေႃႈ။ ပေႃးလုၼႆႉ မိူဝ်ႈမၼ်းပႆႇပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၼၼ်ႉ မၼ်းမီးၸိုဝ်ႈဝႃႈ သေႃးလုၼႆလႄႈ ပဵၼ်ႁူဝ်သိုၵ်းလူင် ဢၼ်ၼိၵ်ႈၸၢၵ်ႈငႅၼ်းသႄး ၵူၼ်းယုမ်ႇမၢတ်ႈၸဝ်ႈယေႇသုတင်းလၢႆၼၼ်ႉဢေႃႈ။ ၵျၢမ်းၼႆႉတႅမ်ႈဝႆႉမိူဝ်ႈ ပီသၢၵ်ႈၵရိတ်ႈ AD 63 တေႃႇထိုင် 64 ၼၼ်ႉဢေႃႈ။ ၵျၢမ်းလိၵ်ႈဢေႃးဝႃႇတ တိမေႃးသေႇ ၽိုၼ်တုတိယၼႆႉ ပဵၼ်ၽိုၼ်လိၵ်ႈဢၼ်ပေႃးလုတႅမ်ႈပၼ်ၵႂႃႇတီႈ တိမေႃးသေႇ တီႈဝဵင်းဢေးၽႅတ်ႉၼၼ်ႉဢေႃႈ။ ဢိၼ်းဢၢၼ်းၵျၢမ်းလိၵ်ႈဢေႃးဝႃႇတ တိမေႃးသေႇ ၽိုၼ်တုတိယၸမ်ႉ ပေႃးလုၶႂ်ႈႁႂ်ႈတိမေႃးသေႇမႃးတီႈမၼ်း၊ ၶႂ်ႈႁႂ်ႈတိမေႃးသေႇ ႁေႃးမွၵ်ႇလၢတ်ႈၶၢဝ်ႇငၢဝ်းသတၢင်းသိူဝ်းပျေႃႇၼၼ်ႉဢေႃႈ။ လွင်ႈတၢင်းဢၼ်ၶဝ်ႈပႃးၼႂ်းၵျၢမ်းလိၵ်ႈဢေႃးဝႃႇတ တိမေႃးသေႇ ၽိုၼ်တုတိယၸမ်ႉ ၼိုင်ႈ ၵႂၢမ်းၼမ်း ၵၼၢၼ်းလူင် 1 ၵၼၢၼ်းဢွၼ်ႇ 1 တေႃႇထိုင် 5၊ သွင် လွင်ႈတၢင်းဢၼ်ပေႃးလု လႅင်ၸႂ် ပုၼ်ႈတိမေႃးသေႇ ၵၼၢၼ်းဢွၼ်ႇ 1 ၵၼၢၼ်းဢွၼ်ႇ 6 တေႃႇထိုင် 14၊ သၢမ် လွင်ႈပိူင်ႁၢင်ႈ ဢၶျေႇဢၼေႇ ဢၼ်ပဵၼ်ယူႇတီႈပေႃးလု ၵၼၢၼ်းလူင် 1 ၵၼၢၼ်းဢွၼ်ႇ 15 တေႃႇထိုင် 18၊ သီႇ လွင်ႈတၢင်းဢၼ်သင်ႇသွၼ်ပၼ်တိမေႃးသေႇ ၵၼၢၼ်းလူင် 2 ၵၼၢၼ်းဢွၼ်ႇ 1 တေႃႇထိုင် 26၊ ႁႃႈ လွင်ႈတၢင်းဢၼ်ပၼ်သတိ လွင်ႈမိူဝ်ႈဝၼ်း တီႈသုတ်းတီႈၵွႆ ၵၼၢၼ်းလူင် 3 ၵၼၢၼ်းဢွၼ်ႇ 1 တေႃႇထိုင် 17၊ ႁူၵ်း ၶေႃႈၵႂၢမ်းသင်ႇပေႃးလု ၵၼၢၼ်းလူင် 4 ၵၼၢၼ်းဢွၼ်ႇ 1 တေႃႇထိုင် 22 ဢေႃႈ။ လိၵ်ႈတြႃးၽိုၼ်တီႈသွင် ဢၼ်သြႃႇပေႃးလုတႅမ်ႈထိုင် တိမေႃးသေႇ။ 2 တိမေႃးသေႇ ဢၶၢၼ်းလူင် 1။ ၵဝ်ပေႃးလု ဢၼ်ပဵၼ်တမၢၼ်ႇၸဝ်ႈယေႇသုၶရိၸ်ႈလႄႈ ပဵၼ်ၵေႃႉဢၼ်ၽြႃးပဵၼ်ၸဝ်ႈ ဢဝ်တင်းဢလူဝ်ႇၸဝ်ႈၸႂ်ႉ ႁေႃးလၢတ်ႈလွင်ႈၵတိၸဝ်ႈဢၼ်ဝႃႈ ႁဝ်းတၵ်းမီးဢသၢၵ်ႈဢၼ်မႂ်ႇ ၼႂ်းၸဝ်ႈယေႇသုၶရိၸ်ႈၼၼ်ႉ မီးလိၵ်ႈတႅမ်ႈထိုင် တိမေႃးသေႇ ၵေႃႉဢၼ်ၵဝ်ႁၵ်ႉမိူၼ်ပဵၼ်လုၵ်ႈၸၢႆးၵဝ်ၼၼ်ႉဢေႃႈ။ ႁႂ်ႈၽြႃးပေႃႈၸဝ်ႈ ဢိၵ်ႇတင်း ၸဝ်ႈၽြႃးႁဝ်းၸဝ်ႈယေႇသုၶရိၸ်ႈ ပၼ်ၵျေးၸူးၵရုၼႃႇ ဢိၵ်ႇတင်း တၢင်းၼိမ်ၶျၢမ်းသႃႇတီႈမႂ်းသေၵမ်းလူၺ်ႈ။ ၵဝ်ယွင်ႈယေႃးတၢင်ႇၵျေးၸူးၽြႃးပဵၼ်ၸဝ်ႈ ၸဝ်ႈဢၼ်ၵဝ်ပႃးတင်းၸႂ်ဢၼ်ႁူႉတူဝ်ၸဝ်ႈၵဝ်ႇ ဢၼ်မူတ်းၸၢင်ႇလႄႈ ႁဵတ်းဝၢတ်ႈတီႈမၼ်းၸဝ်ႈ မိူၼ်ၸိူဝ်ႉၼင်ႇပူႇမွၼ်ႇၵဝ်တင်းလၢႆ ၵူဝ်းၵွႆႇမႃးၼၼ်ႉဢေႃႈ။ ၵဝ်ယွင်ႈယေႃးၵျေးၸူးမၼ်းၸဝ်ႈ မိူဝ်ႈဢၼ်ၵဝ်ၶုၵ်းၸႂ်လႆႈမႂ်း ၼႂ်းတၢင်းဢၼ်ၵဝ်သူးတွင်းတႃႇသေႇ ၵူႈဝၼ်းၵူႈၶိုၼ်းၼၼ်ႉဢေႃႈ။ ၵဝ်ၶုၵ်းၸႂ်လႆႈ ၼမ်ႉတႃမႂ်းလႄႈ ၸႂ်ထိုင်ၶႂ်ႈႁၼ်မႂ်းၼႃႇလူင်လၢင်လႄႈ တၵ်းလႆႈသိူဝ်းပျေႃႇၼၼ်ႉဢေႃႈ။ ၵဝ်ၶႂ်ႈၸႂ်ထူပ်း တၢင်းယုမ်ႇမၢတ်ႈမႂ်းဢၼ်ၸႅတ်ႈၸၢင်ႇ ဢၼ်ပဵၼ်ၸိူဝ်ႉၼင်ႇ တၢင်းယုမ်ႇမၢတ်ႈမႄႈၼၢႆးမႂ်း လေႃးဢိ တင်းမႄႈမႂ်း ဢုၼိၵ်ႈ ဢၼ်ၶဝ်မီးမႃးမိူဝ်ႈဢွၼ်တၢင်းၼၼ်ႉ ၵဝ်ယုမ်ႇဝႃႈ မီးၵႃႈၼႂ်းမႂ်းမိူဝ်ႈလဵဝ်ၼႆႉဢေႃႈ။ ၵွပ်ႈၼႆလႄႈ သူးၵျေးၸူးဢၼ်ၽြႃးပဵၼ်ၸဝ်ႈပၼ်ဝႆႉတီႈမႂ်း ဢၼ်ၵဝ်ဢဝ်မိုဝ်းတၢင်ႇၵႃႈၼိူဝ်မႂ်းၼၼ်ႉ ႁႂ်ႈၶိုၼ်ႈယႂ်ႇမႃးတႃႉ ဝႃႈၼႆ ၵဝ်ပၼ်သတိတီႈမႂ်းဢေႃႈ။ လွင်ႈမၼ်းၸမ်ႉ ၽြႃးပဵၼ်ၸဝ်ႈပၼ်သၽေႃးဢၼ်ၸၢင်ႈၵူဝ်ၸၢင်ႈႁႄၼၼ်ႉ တီႈႁဝ်းဢမ်ႇၸႂ်ႈ။ မၼ်းၸဝ်ႈပၼ်ၸႂ်ဢၼ်ပႃးတၢၼ်းၶူဝ်း၊ ၸႂ်ဢၼ်ၸၢင်ႈႁၵ်ႉၸၢင်ႈပႅင်း၊ ဢိၵ်ႇတင်း ၸႂ်သၽေႃးဢၼ်ၸၢင်ႈထိင်းတူဝ်ၸဝ်ႈၵဝ်ႇတီႈႁဝ်းဢေႃႈ။ ပိူဝ်ႈၼႆလႄႈ ယႃႇပေဢူၵ်းဢၢႆ ပုၼ်ႈတႃႇတေၶၢမ်ႇသၢၵ်ႈသေႇ ၽၢႆႇၸဝ်ႈၽြႃးႁဝ်း ဢိၵ်ႇတင်း ၽၢႆႇၵဝ်ၵေႃႉဢၼ်လႆႈတူၵ်းထွင်ႇယူႇ ၵွပ်ႈပိူဝ်ႈမၼ်းၸဝ်ႈၼၼ်ႉ။ မႂ်းၸမ်ႉ ၶဝ်ႈပႃးၼႂ်းတၢင်းဢၼ် ၶၢမ်ႇတုၵ်ႉၶတၢင်းၽၢၼ် ၵွပ်ႈပိူဝ်ႈႁေႃးလၢတ်ႈၶၢဝ်ႇတြႃးသိူဝ်းပျေႃႇ ၸွမ်းၼင်ႇဢၼ်ၽြႃးပဵၼ်ၸဝ်ႈ ပၼ်ႁႅင်းတၼ်းၶူဝ်းတီႈမႂ်းၼၼ်ႉတႃႉ။ မၼ်းၸဝ်ႈၵႄႇသႄႇဢဝ်ႁဝ်းလႄႈ သွင်းသႂ်ႇဝႆႉၵႃႈၼႂ်းဢရႃႇၵူၼ်းမူတ်းၸၢင်ႇမၼ်းၸဝ်ႈ ၵွပ်ႈပိူဝ်ႈဝႃႈ ႁဝ်းလႆႈႁဵတ်းၵုသူဝ်ႇတၢင်းလီဝႆႉဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းၸဝ်ႈ ႁဵတ်းၸွမ်းတၢင်းဢၼ်တူဝ်မၼ်းၸဝ်ႈၸၢမ်ႇပွင် ဢိၵ်ႇတင်းၸွမ်းသူးၵျေးၸူးဢၼ်ပၼ်တီႈႁဝ်းၵႃႈၼႂ်းၸဝ်ႈယေႇသုၶရိၸ်ႈ ၸဵမ်မိူဝ်ႈဢွၼ်တၢင်း ၸူဝ်ႈဢၼ်ၵမ်ႇၽႃႇဢမ်ႇပႆႇပေႃႇပဵၼ်မႃးၼၼ်ႉဢေႃႈ။ ၵူၺ်းၵႃႈ ၵျေးၸူးၸဝ်ႈ ထၢင်ႇသႃးမႃးမိူဝ်ႈလဵဝ် ၵွပ်ႈပိူဝ်ႈတၢင်းဢၼ်ၸဝ်ႈၵႄႇၶျွတ်ႈႁဝ်း ၸဝ်ႈယေႇသုၶရိၸ်ႈ ပေႃႇမႃးၼၼ်ႉဢေႃႈ။ ၸဝ်ႈၼၼ်ႉ ယႃႉပႅတ်ႈတၼ်းၶူဝ်းၶုၼ်မရၼႃႉ တၢင်းတၢႆသေယဝ်ႉ ႁႂ်ႈဢသၢၵ်ႈဢၼ်ၵၢင်းလွတ်ႈတၢင်းတၢႆၼၼ်ႉ ထၢင်ႇသႃးမႃး ၵွပ်ႈပိူဝ်ႈၶၢဝ်ႇတြႃးသိူဝ်းပျေႃႇၸဝ်ႈဢေႃႈ။ ပုၼ်ႈတႃႇၶၢဝ်ႇတြႃးသိူဝ်းပျေႃႇၼႆႉ မၼ်းၸဝ်ႈၶၢၼ်းၵဝ်ဝႆႉ ႁႂ်ႈပဵၼ်တမၢၼ်ႇၸဝ်ႈ သြႃႇႁေႃးတြႃး ဢိၵ်ႇတင်း သြႃႇသင်ႇသွၼ်သုင်းမႃႉပိူၼ်ႈဢေႃႈ။ ၵွပ်ႈပိူဝ်ႈၸိူဝ်ႉၼင်ႇၼႆၸင်ႇ ၵဝ်လႆႈၶၢမ်ႇတုၵ်ႉၶတၢင်းၽၢၼ်ဢေႃႈ။ ၼႂ်းဝႃႈၼၼ်သေၵေႃႈ ၵဝ်ဢမ်ႇၵူဝ်ဢမ်ႇဢၢႆ။ ၵဝ်ယုမ်ႇမၢတ်ႈၽူႈလႂ် ဝႃႈၼႆ ၵဝ်ႁူႉယူႇဢေႃႈ။ လွင်ႈတၢင်းဢၼ်ဢဝ်တူဝ်ၵဝ် ဢၢပ်ႈဝႆႉၼႂ်းမိုဝ်းမၼ်းၸဝ်ႈၼႆႉၵေႃႈ မၼ်းၸဝ်ႈတၵ်းပႂ်ႉထိင်းတေႃႇထိုင်ႁွတ်ႈ ဝၼ်းၼၼ်ႉလႆႈယူႇဢေႃႈ ဝႃႈၼႆ ၵဝ်တၢမ်းၸႂ်သေႇၶျႃႇဝႆႉယဝ်ႉဢေႃႈ။ ႁဵတ်းၸွမ်းၵႂၢမ်းသင်ႇသွၼ် ဢၼ်မၢၼ်ႇမႅၼ်ႈမၼ်ႈၶိူင်ႇ ဢၼ်ၵဝ်လႆႈသွၼ်ပၼ်တီႈမႂ်းၼၼ်ႉ လူၺ်ႈတၢင်းယုမ်ႇမၢတ်ႈ ဢိၵ်ႇတင်း တၢင်းႁၵ်ႉမႅတ်ႉတႃႇ ဢၼ်ႁဝ်းမီးၼႂ်းၸဝ်ႈယေႇသုၶရိၸ်ႈၼၼ်ႉတႃႉ။ ပႂ်ႉထိင်းသမ်ႇမႃႇတြႃး ဢၼ်ဢၢပ်ႈဝႆႉၵႃႈတီႈမႂ်း လူၺ်ႈဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်တႄႇယူႇၵႃႈၼႂ်းႁဝ်းၼၼ်ႉတႃႉ။ ၵူၼ်းယုမ်ႇမၢတ်ႈၼႂ်းမိူင်းဢႃႇသီႇၵူႈၵေႃႉ ပႃးၸဵမ်ၽူႈၵေႇလု တင်းႁေႇရမေႃးၵိၼ်ႇ ၶဝ်ပၢႆႈပႅတ်ႈၵဝ်ၵႂႃႇၼၼ်ႉ မႂ်းႁူႉယူႇဢေႃႈ။ ႁႂ်ႈၸဝ်ႈၽြႃးဢဵတ်းလူပၼ် မႅတ်ႉတႃႇၵရုၼႃႇ ၵႃႈၼိူဝ်ၵူၼ်းႁိူၼ်းၵူၼ်းယေး ဢေႃးၼေႇသိၽေႃးသေၵမ်းလူၺ်ႈ။ မၼ်းၼၼ်ႉ ပၼ်ႁႅင်းၵဝ်ယူႇၶိူဝ်းၶိူဝ်းလႄႈ ယင်းဢမ်ႇဢူၵ်းဢၢႆ ၼႂ်းတၢင်းဢၼ်ၵဝ်လႆႈတူၵ်းထွင်ႇယူႇၼၼ်ႉဢေႃႈ။ မိူဝ်ႈဢၼ်မၼ်းႁွတ်ႈထိုင် ဝဵင်းရူဝ်းမႃႉမႃးၼၼ်ႉ မၼ်းၶတ်းၸႂ်သွၵ်ႈႁႃၵဝ် တေႃႇထိုင်လႆႈထူပ်းႁၼ်ၵဝ်ဢေႃႈ။ ႁႂ်ႈၸဝ်ႈၽြႃးဢဵတ်းလူလႄႈ မီးမႅတ်ႉတႃႇၵရုၼႃႇၵႃႈၼိူဝ်မၼ်း ၼႂ်းမိုဝ်ႉဝၼ်းၼၼ်ႉသေၵမ်းလူၺ်ႈ။ မၼ်းၸွႆႈၵဝ်ထၢၼ်ႇႁိုဝ် ၵႃႈတီႈဝဵင်းဢေးၽႅတ်ႈၼၼ်ႉၵေႃႈ မႂ်းႁူႉယူႇဢေႃႈ။ 2 တိမေႃးသေႇ ဢၶၢၼ်းလူင် 2။ လုၵ်ႈၸၢႆးၵဝ်ဢိူၺ်း၊ မႂ်းၸမ်ႉ ႁႂ်ႈမၼ်ႈၶိူင်ႇလႄႈ ႁႅင်းယႂ်ႇယူႇၼႂ်းသူးၵျေးၸူးၸဝ်ႈယေႇသုၶရိၸ်ႈတႃႉ။ ဢဝ်ၵႂၢမ်းဢၼ်မႂ်းလႆႈငိၼ်း ဢၼ်ၵဝ်ႁေႃးလၢတ်ႈၵႃႈတီႈၽၢႆႇၼႃႈၵူၼ်း ဢၼ်ပဵၼ်သၢၵ်ႈသေႇၼမ်ၼႃႇ ၸိူဝ်းၼၼ်ႉသေလႄႈ ဢၢပ်ႈပၼ်ၵႃႈၼႂ်းမိုဝ်းၶဝ် ၸိူဝ်းဢၼ်မီးသဵတ်ႈၸႃႇလႄႈ ၸၢင်ႈမေႃသင်ႇသွၼ်ပိူၼ်ႈၼၼ်ႉတႃႉ။ တူဝ်မႂ်းၸမ်ႉ ၶဝ်ႈပႃးၼႂ်းတၢင်းဢၼ် ၶၢမ်ႇတုၵ်ႉၶတၢင်းၽၢၼ် မိူၼ်ၸိူဝ်ႉၼင်ႇၵူၼ်းသိုၵ်းဢၼ်မီးသဵတ်ႈၸႃႇ တီႈၸဝ်ႈယေႇသုၶရိၸ်ႈၼၼ်ႉတႃႉ။ ၵူၼ်းသိုၵ်းဢၼ်ထမ်းၵၢၼ်သိုၵ်းယူႇၼၼ်ႉ ၶႂ်ႈႁဵတ်းႁႂ်ႈ ၶုၼ်သိုၵ်းမၼ်းထုၵ်ႇၸႂ်လႄႈ မၼ်းဢမ်ႇသုၵ်ႉသၵ်ႉလေႃးလႄးၸွမ်းၼႂ်းၵၢၼ်ၵူၼ်းမိူင်းဢေႃႈ။ ၵူၼ်းဢၼ်ၶဝ်ႈပႃးၼႂ်းပွႆးလႅၼ်ၶႄႉၵၼ်ၼၼ်ႉၵေႃႈ ပေႃးမၼ်းယင်းဢမ်ႇႁဵတ်းၸွမ်း ထုင်းမၵ်းမၢႆပွႆးလႅၼ်ၶႄႉၼၼ်ႉၸိုင် မၼ်းတၵ်းတေဢမ်ႇလႆႈသူးယဝ်ႉဢေႃႈ။ ၵူၼ်းႁဵတ်းၼႃးၵေႃႉဢၼ် ႁဵတ်းၵၢၼ်ၼၵ်းၼႃၼၼ်ႉ တၵ်းတေလႆႈႁပ်ႉဢဝ် မၢၵ်ႇၶဝ်ႈႁူင်းၶဝ်ႈဢွၼ်တၢင်းပိူၼ်ႈဢေႃႈ။ ၶႆႈၸႂ်ဝူၼ်ႉတူၺ်း ၵႂၢမ်းဢၼ်ၵဝ်လၢတ်ႈၼႆႉတႃႉ။ ၸဝ်ႈၽြႃးတၵ်းႁႂ်ႈမႂ်းႁူႉပွင်ႇလႅင်း ၵူႈၸိူဝ်ႉၵူႈပိူင်ဢေႃႈ။ ၶုၵ်းၸႂ်လႆႈၸဝ်ႈယေႇသုၶရိၸ်ႈ ၸဝ်ႈဢၼ်လုၵ်ႉသေၵႃႈတၢင်းတၢႆၶိုၼ်းလိပ်းမႃး၊ ၸဝ်ႈဢၼ်ပဵၼ်ၸိူဝ်ႉၶိူဝ်းၶုၼ်ႁေႃၶမ်းတႃႇဝိတ်ႈ ၸွမ်းၼင်ႇၶၢဝ်ႇတြႃးသိူဝ်းပျေႃႇ ဢၼ်ၵဝ်ႁေႃးလၢတ်ႈၼၼ်ႉတႃႉ။ ၵွပ်ႈပိူဝ်ႈၶၢဝ်ႇတြႃးသိူဝ်းပျေႃႇၼၼ်ႉလႄႈ ၵဝ်လႆႈၶၢမ်ႇတုၵ်ႉၶတၢင်းၽၢၼ် ထၢၼ်ႈပေႃးလႆႈၶၢမ်ႇတၢင်းဢၼ်ပိူၼ်ႈမတ်ႉၽုၵ်ႇဝႆႉ ၸိူဝ်ႉၼင်ႇၵူၼ်းႁၢႆႉယဝ်ႉဢေႃႈ။ ၼႂ်းဝႃႈၼၼ်သေၵေႃႈ ၼုၵ်ႈၵပတ်ႈတြႃးၽြႃးပဵၼ်ၸဝ်ႈၸမ်ႉ ဢမ်ႇမတ်ႉၽုၵ်ႇဝႆႉလႆႈဢေႃႈ။ ပိူဝ်ႈၼႆလႄႈ ၵဝ်ယိူၼ်ႉၶၢမ်ႇၵူႈၸိူဝ်ႉၵူႈပိူင် ၼင်ႇႁိုဝ်ၵူၼ်းဢၼ်ၽြႃးပဵၼ်ၸဝ်ႈလိူၵ်ႈၵဵပ်းဢဝ်ဝႆႉၸိူဝ်းၼၼ်ႉ တၵ်းလႆႈၶၢမ်ႇတၢင်းဢၼ်ၸဝ်ႈယေႇသုၵႄႇၶျွတ်ႈဢဝ် ဢိၵ်ႇတင်း လႆႈႁပ်ႉဢဝ်မုၼ်သရေႇထႃႇဝရႃႉၼၼ်ႉဢေႃႈ။ ၼႆႉၸမ်ႉ ပဵၼ်ၵႂၢမ်းသဵတ်ႈၸႃႇဢၼ်လၢတ်ႈဝႆႉလႄႈဝႃႈ၊ ပေႃးႁဝ်းတၢႆလူၺ်ႈၵၼ်တင်းမၼ်းၸဝ်ႈၸိုင်၊ ႁဝ်းၵေႃႈတၵ်းလိပ်းလူၺ်ႈၵၼ်တင်းမၼ်းၸဝ်ႈဢေႃႈ။ ပေႃးႁဝ်းမီးၸႂ်ဢၼ်ယိူၼ်ႉၶၢမ်ႇၸိုင်၊ ႁဝ်းတၵ်းလႆႈဢုပ်ႉပိူင်ႇလူၺ်ႈၵၼ်တင်းမၼ်းၸဝ်ႈဢေႃႈ။ ပေႃးႁဝ်းပႄႇပႅတ်ႈမၼ်းၸဝ်ႈၸိုင်၊ မၼ်းၸဝ်ႈၵေႃႈတၵ်းပႄႇပႅတ်ႈႁဝ်းဢေႃႈ။ ပိၵ်ႉသမ်ႉ ႁဝ်းဢမ်ႇမီးသဵတ်ႈၸႃႇသေၵေႃႈ၊ မၼ်းၸဝ်ႈယင်းမီးသဵတ်ႈၸႃႇယူႇဢေႃႈ။ လွင်ႈမၼ်းၸမ်ႉ၊ မၼ်းၸဝ်ႈဢမ်ႇပႄႇၵႂၢမ်းတူဝ်ၸဝ်ႈၵဝ်ႇပႅတ်ႈလႆႈဢေႃႈ ဝႃႈၼင်ႇၼႆဢေႃႈ။ ဢဝ်လွင်ႈတၢင်းၸိူဝ်းၼႆႉ ပၼ်သတိတီႈၵူၼ်းမႂ်းတႃႉ။ သင်ႇလၢတ်ႈၶဝ်တႄႉတႄႉဝႃႈဝႃႈ ၽၢႆႇၼႃႈၽြႃးပဵၼ်ၸဝ်ႈ ႁႂ်ႈၶဝ်ဝႄႈပႅတ်ႈလွင်ႈတၢင်းဢၼ်တွပ်ႇထဵင်ၵၼ် လွင်ႈၵႂၢမ်းဢၼ်ဢမ်ႇပွင်ဢၵျူဝ်းၵႃႈသင်ၼၼ်ႉတႃႉ။ ၵႂၢမ်းၼၼ်ႉ ယင်းၸၢင်ႈယႃႉၵဝ်းၶဝ်ၸိူဝ်းဢၼ်လႆႈထွမ်ႇငိၼ်းၼၼ်ႉလူးၵွၼ်ႇဢေႃႈ။ မႂ်းၸမ်ႉ ၶတ်းၸႂ်ႁႂ်ႈလႆႈပဵၼ်ၵူၼ်းပွင်ၵၢၼ်ၽြႃးပဵၼ်ၸဝ်ႈ ဢၼ်ထုၵ်ႇၸႂ်မၼ်းၸဝ်ႈ၊ ၵူၼ်းႁဵတ်းၵၢၼ် ဢၼ်ယင်းဢမ်ႇလူဝ်ႇဢူၵ်းဢၢႆ ၵၢၼ်တူဝ်ၸဝ်ႈၵဝ်ႇလႄႈ ပဵၼ်သြႃႇဢၼ်ၸၢင်ႈဢဝ်တြႃးၸဝ်ႈ ဢၼ်ၸိုဝ်ႈၸႂ်ႈၼၼ်ႉ သင်ႇသွၼ်မၢၼ်ႇမၢၼ်ႇမႅၼ်ႈမႅၼ်ႈတႃႉ။ ဝႄႈပႅတ်ႈၵႂၢမ်းဢၼ်ဢမ်ႇၶဝ်ႈၼႂ်းတြႃး ဢိၵ်ႇတင်း ၵႂၢမ်းလၢႆလၢႆလွၵ်ႇလွၵ်ႇ ဢၼ်ဢမ်ႇပွင်ႇလွင်ႈၵႃႈသင်ၸိူဝ်းၼၼ်ႉတႃႉ။ ၵႂၢမ်းမဵဝ်းၼႆႉ ၸၢင်ႈႁဵတ်းႁႂ်ႈၵူၼ်းႁဝ်း ၽၢတ်ႇယၢၼ်ၵႆၵၼ်ၵႂႃႇ တင်းၸဝ်ႈၽြႃးဢေႃႈ။ ၵႂၢမ်းၶဝ်လၢတ်ႈၼၼ်ႉ ပဵၼ်မိူၼ်ၸိူဝ်ႉၼင်ႇ ၸဵပ်းၶူႇၸဵပ်းယဵၼ်း ဢၼ်ၶူပ်းၼိူဝ်ႉၶူပ်းၼင်ၼၼ်ႉဢေႃႈ။ ၵူၼ်းသွင်ၵေႃႉ ဢၼ်သွၼ်ပၼ်ၸိူဝ်ႉၼင်ႇၼၼ်ၼၼ်ႉ ပဵၼ်ႁုမေႇၼေႇ ဢိၵ်ႇတင်း ၽိလဵတ်ႈဢေႃႈ။ ၶဝ်ပိူင်ႈသေသဵၼ်ႈတၢင်းဢၼ်မၢၼ်ႇမႅၼ်ႈၵႂႃႇလႄႈ ပိၼ်ႈၶွမ်ႈပႅတ်ႈတၢင်းယုမ်ႇမၢတ်ႈ ၵူၼ်းၵမ်ႈၽွင်ႈ လူၺ်ႈၵႂၢမ်းသွၼ်ဢၼ်ဝႃႈ တၢင်းဢၼ်လုၵ်ႉၶိုၼ်းလိပ်းၼၼ်ႉ ပူၼ်ႉၵႂႃႇယဝ်ႉ ဝႃႈၼင်ႇၼႆၼၼ်ႉဢေႃႈ။ ၵူၺ်းၵႃႈ ငဝ်ႈႁၢၵ်ႈဢၼ်ၽြႃးပဵၼ်ၸဝ်ႈတႄႇဝႆႉၼၼ်ႉ မၼ်ႈၶိူင်ႇယူႇလႄႈ ယင်းဢမ်ႇသၼ်ႇဢမ်ႇဝႆဢေႃႈ။ ၵႃႈၼိူဝ်ငဝ်ႈႁၢၵ်ႈမၼ်းၸဝ်ႈၼၼ်ႉ မီးၶေႃႈၵႂၢမ်းတွၵ်ႇဝႆႉဝႃႈ၊ ၸဝ်ႈၽြႃးႁူႉၸၵ်းၶဝ်ၸိူဝ်းဢၼ်ပဵၼ်ၵူၼ်းမၼ်းၸဝ်ႈၼၼ်ႉဢေႃႈ။ ဢိၵ်ႇတင်း ဢၼ်ဝႃႈ ၽူႈလႂ်သေဢမ်ႇဝႃႈ ပေႃးမၼ်းလၢတ်ႈဝႃႈ မၼ်းပဵၼ်ၵူၼ်းၸဝ်ႈၽြႃးၸိုင်၊ ႁႂ်ႈမၼ်းဝႄႈပႅတ်ႈလွင်ႈတၢင်းဢၼ် ဢမ်ႇတြႃးတႃႉ ဝႃႈၼင်ႇၼႆဢေႃႈ။ ၼႂ်းႁိူၼ်းဢၼ်ယႂ်ႇဢၼ်လူင်ၼၼ်ႉ မီးမေႃႈမီးဝၢၼ်ႇ ၵူႈၸိူဝ်ႉၵူႈပိူင်ဢေႃႈ။ ၵမ်ႈၽွင်ႈပဵၼ်မဵဝ်းဢၼ် ဢဝ်ငိုၼ်းဢဝ်ၶမ်းႁဵတ်းဝႆႉသေလႄႈ ၵမ်ႈၽွင်ႈသမ်ႉ ပဵၼ်မဵဝ်းဢၼ် ဢဝ်တၢင်းမႆႉလႄႈ ဢဝ်တၢင်းလိၼ်ႁဵတ်းဝႆႉဢေႃႈ။ ၵမ်ႈၽွင်ႈဝႆႉပဵၼ် ၶိူင်ႈၸႂ်ႉၶိူင်ႈတိုဝ်း ၼႂ်းပွႆးၼႂ်းလၢမ်းလႄႈ မီးသရေႇသေၵေႃႈ ၵမ်ႈၽွင်ႈဝႆႉပဵၼ် ၶိူင်ႈၸႂ်ႉၶိူင်ႈတိုဝ်း တီႈႁိူၼ်းယူဝ်းယူဝ်းလႄႈ ဢမ်ႇမီးသရေႇဢေႃႈ။ ပေႃးသေၵေႃႉသေၵူၼ်း ႁဵတ်းႁႂ်ႈတူဝ်ၸဝ်ႈၵဝ်ႇမူတ်းသႂ်လႄႈ ၵၢင်းလွတ်ႈသေလွင်ႈတၢင်းဢၼ် ဢမ်ႇမီးသရေႇၼၼ်ႉၸိုင်၊ တူဝ်မၼ်းတၵ်းပဵၼ်ၸိူဝ်ႉၼင်ႇ မေႃႈဝၢၼ်ႇဢၼ်မီးသရေႇ ၵွပ်ႈပိူဝ်ႈဢၼ်မၼ်းသၢၵ်ႈၵၢပ်ႈ ႁႂ်ႈလႆႈပဵၼ်ၶိူင်ႈၸႂ်ႉၶိူင်ႈသွႆ ပုၼ်ႈၸဝ်ႈႁိူၼ်းၼၼ်ႉလႄႈ ႁႅၼ်းတၼ်းဝႆႉ ပုၼ်ႈတႃႇၸႂ်ႉသွႆၼႂ်းၵၢၼ်ငၢၼ်း ဢၼ်လီဢၼ်ငၢမ်းသေမဵဝ်းမဵဝ်းၼၼ်ႉဢေႃႈ။ ဝႄႈပႅတ်ႈသေ ၵႃႈတီႈၸႂ်ၵိလေႇသႃႇ ဢၼ်ၽူႈမၢဝ်ႇတင်းလၢႆ ၸပ်းၸွႆးၼၼ်ႉသေလႄႈ လိုပ်ႈၸွမ်းႁႂ်ႈၶိုတ်း လွင်ႈတၢင်းဢၼ်သိုဝ်ႈတေႃႇ၊ တၢင်းဢၼ်ယုမ်ႇမၢတ်ႈ၊ တၢင်းဢၼ်ႁၵ်ႉပႅင်း၊ ဢိၵ်ႇတင်း တၢင်းဢၼ်ၸႂ်ၼိမ်လီ ႁူမ်ႈလူၺ်ႈၵၼ်တင်းၶဝ်ၸိူဝ်းဢၼ် ႁူဝ်ၸႂ်ၶၢဝ်ၸၢင်ႇလႄႈ လဝ်ႈယွၼ်းတၢင်းဢၼ်ၸွႆႈဢၼ်ထႅမ် ၵႃႈတီႈၸဝ်ႈၽြႃးယူႇၸိူဝ်းၼၼ်ႉတႃႉ။ ယႃႇပေလၢတ်ႈၸၢပ်ႈ ၵႂၢမ်းမိူၵ်ႈၵႂၢမ်းလိူင်း ဢၼ်ဢမ်ႇပွင်ႇလွင်ႈၵႃႈသင်ၼၼ်ႉ။ ၵႂၢမ်းမဵဝ်းၼႆႉ ၸၢင်ႈႁဵတ်းႁႂ်ႈၵူၼ်းၽိတ်းၵၼ်ၵူၺ်း ဢၼ်ဝႃႈၼၼ်ႉ မႂ်းႁူႉယူႇဢေႃႈ။ ၶႃႈဢၼ်ပဵၼ်ၵူၼ်းၸႂ်ႉၸဝ်ႈၽြႃး တၵ်းဢမ်ႇလႆႈၽိတ်းၵၼ်။ မၼ်းတၵ်းလႆႈပဵၼ်ၵေႃႉဢၼ် ၸႂ်လီၸႂ်ဝၢၼ် တေႃႇၵူႈၵေႃႉၵူႈၵူၼ်းလႄႈ ပဵၼ်သြႃႇဢၼ်လီလႄႈ မီးၸႂ်ဢၼ်ၸၢင်ႈယိူၼ်ႉၶၢမ်ႇ၊ ၸၢင်ႈမီးတၢင်းၵႂၢမ်းဢၼ် ဢူၼ်ႈဢွၼ်ႇသင်ႇသွၼ်သုင်းမႃႉ ၶဝ်ၸိူဝ်းဢၼ်ၶတ်းမၼ်းၼၼ်ႉဢေႃႈ။ ၽြႃးပဵၼ်ၸဝ်ႈ ၸၢင်ႈတၵ်းႁဵတ်းႁႂ်ႈ ၶဝ်ႁူႉတၢင်းၽိတ်းၶဝ်လႄႈ ပိၼ်ႇၸႂ်ၶဝ် ႁႂ်ႈလႆႈႁူႉၸႅင်ႈသမ်ႇမႃႇတြႃးမႃးဢေႃႈ။ ပေႃးႁဵတ်းၸိူဝ်ႉၼင်ႇၼၼ်ၸိုင် ၶဝ်တၵ်းၶိုၼ်းႁူႉတူဝ်မႃးလႄႈ တၵ်းလႆႈလွတ်ႈဢွၵ်ႇသေ တၢင်းဢၼ်မႃႇၼၢတ်ႈ ၶႂ်ႈႁႂ်ႈၶဝ်လႆႈထွမ်ႇဢဝ် ဢလူဝ်ႇမၼ်းလႄႈ တီႉဢဝ်ၶဝ်ဝႆႉၼၼ်ႉဢေႃႈ။ 2 တိမေႃးသေႇ ဢၶၢၼ်းလူင် 3။ လွင်ႈတၢင်းၼႆႉၵေႃႈ မႂ်းႁူႉဝႆႉတႃႉ။ ၼႂ်းၶိင်ႇၵႃႇလလိုၼ်းသုတ်းၼၼ်ႉ တၵ်းတေမီးတၢင်းဢၼ်ႁၢႆႉယုၵ်ႉလႄႈ တၢင်းယၢပ်ႇၽိုတ်ႇၼႃႇဢေႃႈ။ ၵူၼ်းတင်းလၢႆ တၵ်းႁၼ်ဢၵျူဝ်းပုၼ်ႈတူဝ်ၸဝ်ႈၵဝ်ႇ၊ တႃၶဝ်တူၺ်းႁၼ်ငိုၼ်းတွင်း တေဢုပ်ႇဝၢဝ်းၽႅၼ်သုင်၊ တေဢထၢင်ႇယႂ်ႇတူဝ်ၸဝ်ႈၵဝ်ႇ၊ တေယႃႉသရေႇပိူၼ်ႈ၊ တေဢမ်ႇထွမ်ႇၵႂၢမ်းပေႃႈမႄႈ၊ တေဢမ်ႇၸၢင်ႈႁူႉၵျေးၸူး၊ တေဢမ်ႇမီးတၢင်းဢၼ်မူတ်းၸၢင်ႇ၊ တေဢမ်ႇၸၢင်ႈမေႃႁၵ်ႉၸူမ်းပႅင်းပိူၼ်ႈ၊ တေဢမ်ႇမီးၸႂ်ဢၼ်ဢဵတ်းလူပိူၼ်ႈ၊ တေၶႃႉၸိုဝ်ႈၶၢႆသဵင်ပိူၼ်ႈ၊ တေမီးတၢင်းဢၼ်ႁၢႆႉမိူၵ်ႈၼႃႇ၊ တေလိူင်းၸၢမ်းၼႃႇ၊ တေငိၼ်းၸင်းလွင်ႈတၢင်းဢၼ်လီငၢမ်းၵူႈမဵဝ်း၊ တေယႃႉသိတ်ႉၸႃႇ၊ တေဢမ်ႇမေႃဝႆႉသတိ၊ တေၸၢင်ႈမီးႁူဝ်ၸႂ်ဢၼ်ၽႅၼ်သုင်၊ တေၸၢင်ႈၸိူၵ်ႈႁၵ်ႉထုၵ်ႇၸႂ် တၢင်းဢၼ်မူၼ်ႈပျေႃႇၸေးၸိမ်ႇၵႃႇမၵုင်ႇ ၼႃႇသေ ႁၵ်ႉပႅင်းၽြႃးပဵၼ်ၸဝ်ႈ၊ တေႁဵတ်းႁၢင်ႈၼပ်ႉယမ်ၽြႃးတြႃးယူႇ။ ၵူၺ်းၵႃႈ တၢၼ်းၶူဝ်းမၼ်းၸဝ်ႈ တေဢမ်ႇမီးၼႂ်းတၢင်းၵမ်ၵျၢင်ႉၶဝ်ဢေႃႈ။ ဝႄႈပႅတ်ႈၵူၼ်းမဵဝ်းၼၼ်ႉတႃႉ။ ၼႂ်းၶဝ်ၼၼ်ႉၵမ်ႈၽွင်ႈ ၸၢင်ႈၶဝ်ႈၼႂ်းႁိူၼ်းပိူၼ်ႈၵႂႃႇလႄႈ ၸူဝ်းဢဝ်မႄႈယိင်းဢၼ်မီးၸႂ်ဢၼ်ဢမ်ႇမၼ်ႈၶိူင်ႇ ၸႂ်ဢၼ်ဢမ်ႇၼိမ် ၵွပ်ႈပိူဝ်ႈဢပျတ်ႈ ဢိၵ်ႇတင်း ၸႂ်ဢၼ်ၸပ်းၸွမ်းဢလူဝ်ႇၵိလေႇသႃႇ ၵူႈၸိူဝ်ႉၵူႈပိူင်၊ မႄႈယိင်းဢၼ်ထွမ်ႇဢဝ်သွၼ်ဢဝ်ယူႇသေၵေႃႈ ဢမ်ႇၸၢင်ႈႁူႉၸႅင်ႈသမ်ႇမႃႇတြႃးလႆႈၼၼ်ႉဢေႃႈ။ မိူၼ်ၸိူဝ်ႉၼင်ႇဢၼ် ယၢၼ်ႇၼေႇ ဢိၵ်ႇတင်း ယၢမ်ႇပျီႇ သၢၼ်ၶတ်းၵၼ်တင်း မူဝ်းသေႇၼၼ်ႉ ၵူၼ်းၸိူဝ်းဢၼ်မီးႁူဝ်ၸႂ်ဢၼ်ၵူဝ်ၵိူၵ်ႇလႄႈ ယုမ်ႇၽိတ်းယုမ်ႇပိူင်ႈၸိူဝ်းၼၼ်ႉၵေႃႈ သၢၼ်ၶတ်းၵၼ်တင်း သမ်ႇမႃႇတြႃးဢေႃႈ။ ၵူၺ်းၵႃႈ ၶဝ်တၵ်းႁဵတ်းလႆႈႁိုင်ႁိုင်ဢမ်ႇၸႂ်ႈ။ လွင်ႈမၼ်းၸမ်ႉ ၵူၼ်းတင်းလၢႆ တၵ်းႁၼ်တၢင်းႁၢႆႉမိူၵ်ႈၶဝ် ထၢင်ႇထၢင်ႇသႃးသႃး မိူၼ်ၸိူဝ်ႉၼင်ႇ တၢင်းႁၢႆႉမိူၵ်ႈၶဝ်သွင်ၵေႃႉ ထၢင်ႇသႃးၼၼ်ႉဢေႃႈ။ မႂ်းလႆႈၸွမ်းႁူႉၸွမ်းႁၼ် ၵႂၢမ်းဢၼ်ၵဝ်သင်ႇသွၼ်ပၼ်၊ တၢင်းဢၼ်ၵဝ်ၵမ်ၵျၢင်ႉ၊ တၢင်းဢၼ်ၵဝ်ဢဵၼ်းဢၢၼ်း ၼႂ်းၸူဝ်ႈတႃႇဢသၢၵ်ႈၵဝ်၊ တၢင်းဢၼ်ၵဝ်ယုမ်ႇမၢတ်ႈ၊ တၢင်းဢၼ်ၵဝ်ယိူၼ်ႉၶၢမ်ႇ၊ တၢင်းဢၼ်ၵဝ်ႁၵ်ႉပႅင်း၊ တၢင်းဢၼ်ၵဝ်ၸႂ်တႄႇၼိမ်မၼ်ႈၶိူင်ႇယူႇ၊ တၢင်းဢၼ်ၵဝ်လႆႈၶၢမ်ႇပိူၼ်ႈၼိၵ်ႈၸၢၵ်ႈငႅၼ်းသႄး၊ ဢိၵ်ႇတင်း တၢင်းဢၼ်ၵဝ်လႆႈၶၢမ်ႇတုၵ်ႉၶတၢင်းၽၢၼ်ၸိူဝ်းၼၼ်ႉယဝ်ႉယဝ်ႉဢေႃႈ။ မႂ်းလႆႈႁူႉႁၼ် ၵႃႈဢၼ်ပဵၼ်မႃးတီႈၵဝ် ၵႃႈတီႈဝဵင်းဢၼ်ႇတိဢူၵ်ႉ၊ ဝဵင်းဢိၵေႃးၼိ၊ ဢိၵ်ႇတင်း ဝဵင်းလုတ်ႉတရႃႉၸိူဝ်းၼၼ်ႉ။ ၵဝ်လႆႈယိူၼ်ႉၶၢမ်ႇဢဝ် တၢင်းဢၼ်ပိူၼ်ႈၼိၵ်ႈၸၢၵ်ႈငႅၼ်းသေၵဝ် ထၢၼ်ႇႁိုဝ်ၼၼ်ႉယဝ်ႉဢေႃႈ။ ၵူၺ်းၵႃႈ ၸဝ်ႈၽြႃးၵႄႇသႄႇဢဝ်ၵဝ် ဢွၵ်ႇသေလွင်ႈတၢင်းၸိူဝ်းၼၼ်ႉ တင်းသဵင်ႈတင်းလူင်ဢေႃႈ။ ၸႂ်ႈတႄႉယဝ်ႉ၊ ၶဝ်ၸိူဝ်းဢၼ်ၶႂ်ႈၵမ်ၵျၢင်ႉၸွမ်းတြႃးၸဝ်ႈၽြႃး ၼႂ်းၸဝ်ႈယေႇသုၶရိၸ်ႈၼၼ်ႉ တင်းသဵင်ႈတင်းလူင် တၵ်းလႆႈၶၢမ်ႇတၢင်းဢၼ်ပိူၼ်ႈၼိၵ်ႈၸၢၵ်ႈငႅၼ်းသေတႄႉဢေႃႈ။ ၵူၺ်းၵႃႈ ၵူၼ်းႁၢႆႉၵူၼ်းမိူၵ်ႈ တင်းသြႃႇဢၼ်သွၼ်ၽိတ်းသွၼ်ပိူင်ႈၸိူဝ်းၼၼ်ႉ တၵ်းယဵင်ႈၶႅၼ်းၵူဝ်ၵိူဝ်ႇၵႂႃႇတိၵ်းတိၵ်းသေယဝ်ႉ ပႅတ်ႉလႅၼ်ပိူၼ်ႈယူႇသေလႄႈ တူဝ်ၶဝ်ၵေႃႈ ၶၢမ်ႇပိူၼ်ႈပႅတ်ႉလႅၼ်ဢေႃႈ။ ၵူၺ်းၵႃႈ မႂ်းၸမ်ႉ သိုပ်ႇတႄႇယူႇၼႂ်းတၢင်းဢၼ် မႂ်းလႆႈသွၼ်ဢဝ်ဝႆႉလႄႈ ယုမ်ႇမၢတ်ႈယူႇမၼ်ႈမၼ်ႈၶိူင်ႇၶိူင်ႇတႃႉ။ ၽူႈလႂ်ပဵၼ်သြႃႇမႂ်းဢၼ်ဝႃႈၼၼ်ႉ မႂ်းႁူႉယူႇဢေႃႈ။ ပိူဝ်ႈၼႆလႄႈ ၶုၵ်းၸႂ်လႆႈလွင်ႈတၢင်းဢၼ် ၸဵမ်မိူဝ်ႈမႂ်းယင်းပဵၼ်လုၵ်ႈဢွၼ်ႇၼၼ်ႉ မႂ်းလႆႈႁူႉၸႅင်ႈထမ်ႇမၵျၢမ်းလိၵ်ႈ ဢၼ်ၸၢင်ႈပၼ်ပိင်ႇၺႃႇ ဢၼ်ၼႄတၢင်း ႁႂ်ႈမႂ်းလႆႈတၢင်းဢၼ်ၵႄႇၶျွတ်ႈဢဝ် ၵွပ်ႈပိူဝ်ႈတၢင်းဢၼ် ယုမ်ႇမၢတ်ႈၸဝ်ႈယေႇသုၶရိၸ်ႈၼၼ်ႉတႃႉ။ ၵျၢမ်းတြႃးတင်းသဵင်ႈတင်းလူင် ပဵၼ်ၵျၢမ်းတြႃးဢၼ် ၽြႃးပဵၼ်ၸဝ်ႈပဝ်ႇသွင်းသႂ်ႇဝႆႉ ၼႂ်းၸႂ်ၵူၼ်းလႄႈ မၼ်းၸၢင်ႈပဵၼ်ဢၵျူဝ်းပုၼ်ႈဢၼ်တၵ်းသင်ႇသွၼ်ပၼ် သမ်ႇမႃႇတြႃး ပုၼ်ႈဢၼ်တၵ်းၽုၺ်ႇၼႄဢပျတ်ႈ ပုၼ်ႈဢၼ်တၵ်းမႄးတၢင်းၽိတ်း ဢိၵ်ႇတင်း ပုၼ်ႈဢၼ်တၵ်းသင်ႇလၢတ်ႈ ႁႂ်ႈမေႃၵမ်ၵျၢင်ႉၸွမ်းတြႃး။ ၼင်ႇႁိုဝ်ၵူၼ်းၽြႃးပဵၼ်ၸဝ်ႈ တၵ်းပျေႉၸုမ်ႇလႄႈ တၼ်းဝႆႉတႃႇတေႁဵတ်းၵၢၼ် ဢၼ်လီဢၼ်ငၢမ်းၵူႈၸိူဝ်ႉၵူႈပိူင်ဢေႃႈ။ 2 တိမေႃးသေႇ ဢၶၢၼ်းလူင် 4။ ၵဝ်ပၼ်သတိမႂ်း ၵႃႈတီႈၽၢႆႇၼႃႈၽြႃးပဵၼ်ၸဝ်ႈ ဢိၵ်ႇတင်း ၽၢႆႇၼႃႈၸဝ်ႈယေႇသုၶရိၸ်ႈ ၸဝ်ႈဢၼ်တၵ်းၸီႇယၢင်ႇတႅပ်းတတ်းတြႃး တီႈၵူၼ်းတင်းသဵင်ႈတင်းလူင် ၸႃႉၸဵမ်ၵူၼ်းတၢႆ ဢိၵ်ႇတင်းၵူၼ်းလိပ်း ၵွပ်ႈပိူဝ်ႈမၼ်းၸဝ်ႈတၵ်းမႃးလႄႈ ဢုပ်ႉပိူင်ႇမိူၼ်ၸိူဝ်ႉၼင်ႇ ၶုၼ်ႁေႃၶမ်းဢုပ်ႉပိူင်ႇၼၼ်ႉဢေႃႈ။ ႁေႃးလၢတ်ႈၼုၵ်ႈၵပၢတ်ႈတြႃးၸဝ်ႈတႃႉ။ ၼႂ်းဢၶိင်ႇဢၼ်သင်ႇထုၵ်ႇသေဢမ်ႇဝႃႈ ဢၶိင်ႇဢၼ်ဢမ်ႇသင်ႇထုၵ်ႇသေဢမ်ႇဝႃႈ ပႃးၸႂ်ပႃးၶေႃးသေလႄႈ ႁေႃးလၢတ်ႈတႃႉ။ ပႃးတၢင်းၸႂ်ဢၼ်ယၢဝ်းယိုၼ်းယိူၼ်ႉၶၢမ်ႇသေလႄႈ ၽုၺ်ႇဢွၵ်ႇၼႄပျႃးဢပျတ်ႈ ဢိၵ်ႇတင်း သုင်းမႃႉပၼ်ဢဵၼ်ပၼ်ႁႅင်းပိူၼ်ႈလႄႈ သင်ႇသွၼ်ပၼ်လီလီတႃႉ။ လွင်ႈမၼ်းၸမ်ႉ ၶိင်ႇၵႃႇလဢၼ်ၵူၼ်းတင်းလၢႆ တၵ်းတေဢမ်ႇထွမ်ႇဢဝ်ၵႂၢမ်းသုင်းမႃႉ ဢၼ်မၢၼ်ႇမႅၼ်ႈၼၼ်ႉ တၵ်းႁွတ်ႈထိုင်မႃးလႄႈ ၶဝ်တၵ်းၸွမ်းဢလူဝ်ႇၵၢင်ၸႂ်တူဝ်ၸဝ်ႈၵဝ်ႇသေ ၶဝ်တေႁွင်ႉဢဝ်သြႃႇၼမ်ၼႃႇ ႁႂ်ႈမႃးသင်ႇသွၼ် ႁေႃးပၼ်မဵဝ်းဢၼ် ၶဝ်ၶႂ်ႈထွမ်ႇၸွမ်းၼင်ႇ ဢၼ်ၶဝ်ႁူၶူမ်းၶႂ်ႈငိၼ်းၼၼ်ႉဢေႃႈ။ ၶဝ်တၵ်းဝၢႆႇႁူပႅတ်ႈသေ သမ်ႇမႃႇတြႃးသေယဝ်ႉ သမ်ႉဝၢႆႇၸူးတီႈဢပုမ်ႇဢၼ် ပဵၼ်ၵႂၢမ်းပဝ်ႇလၢႆၼၼ်ႉဢေႃႈ။ မႂ်းၸမ်ႉ ဝႆႉသတိထိင်းတူဝ်ၸဝ်ႈၵဝ်ႇ ၼႂ်းလွင်ႈၵူႈၸိူဝ်ႉၵူႈပိူင်လႄႈ ယိူၼ်ႉၶၢမ်ႇတုၵ်ႉၶတၢင်းၽၢၼ်တႃႉ။ ပွင်ႁဵတ်းၼႃႈၵၢၼ် သြႃႇႁေႃးၶၢဝ်ႇတြႃးသိူဝ်းပျေႃႇလႄႈ ႁဵတ်းၼႂ်းၼႃႈၵၢၼ် သြႃႇၼၼ်ႉ ႁႂ်ႈတဵမ်ထူၼ်ႈတႃႉ။ ၵဝ်ၸမ်ႉ ၶိင်ႇၵႃႇလဢၼ်ၵဝ်တၵ်းလႆႈ သၢၵ်ႈလူႇဢသၢၵ်ႈၵဝ် တီႈၸဝ်ႈၽြႃးၼၼ်ႉ ႁွတ်ႈထိုင်မႃးယဝ်ႉလႄႈ ၶိင်ႇဢၼ်ၵဝ်တၵ်းလႆႈၸုၼ်ႉဢသၢၵ်ႈၵဝ်ၼၼ်ႉ ၸမ်မႃးယဝ်ႉဢေႃႈ။ ၵဝ်လႆႈၶတ်းၸႂ်ၶတ်းႁႅင်း လႅၼ်ႈၼႂ်းပွႆးလႅၼ်ႈၶႄႉၵၼ်ၼၼ်ႉယဝ်ႉယဝ်ႉ။ ၵဝ်လႆႈၶုၼ်ႇလႅၼ်ႈၶၢဝ်းတၢင်းၵဝ် သုတ်းသုတ်းယဝ်ႉ။ ၵဝ်လႆႈပႂ်ႉၵမ်ပႂ်ႉၸွမ်းတြႃး တၢင်းယုမ်ႇမၢတ်ႈယဝ်ႉယဝ်ႉဢေႃႈ။ ပိူဝ်ႈၼႆလႄႈ ၸႃႉဢဝ်တေႃႈလဵဝ်ၼႆႉၵႂႃႇ သူးတၢင်းဢၼ်သိုဝ်ႈတေႃႇၼၼ်ႉ သိမ်းဝႆႉထႃႈပုၼ်ႈၵဝ်ယဝ်ႉယဝ်ႉဢေႃႈ။ သူးၼၼ်ႉ ၸဝ်ႈၽြႃးဢၼ်ပဵၼ်ၸဝ်ႈ ဢၼ်ၸီႇယၢင်ႇသိုဝ်ႈသိုဝ်ႈတေႃႇတေႃႇၼၼ်ႉ တၵ်းဢဝ်ပၼ်ၵဝ်ၼႂ်းဝၼ်းၼၼ်ႉဢေႃႈ။ မၼ်းၸဝ်ႈတၵ်းပၼ်ၵဝ်ၵေႃႉလဵဝ်ၵူၺ်းဢမ်ႇၵႃး တၵ်းပၼ်ၶဝ်ၸိူဝ်းဢၼ်ပႃးတင်းတၢင်းႁၵ်ႉလႄႈ မုင်ႈမွင်းပႂ်ႉထႃႈတၢင်းဢၼ် မၼ်းၸဝ်ႈတၵ်းပေႃႇမႃးၼၼ်ႉ ၵူႈၵေႃႉၵူႈၵူၼ်းပႃးဢေႃႈ။ ၶတ်းၸႂ်ၵျူဝ်းၸႃး ႁႂ်ႈလႆႈၸဵဝ်းမႃးႁႃလႄႇတီႈၵဝ်တႃႉ။ လွင်ႈမၼ်းၸမ်ႉ တေႇမႃႉၼၼ်ႉ တူၵ်းၸူမ်ယူႇၵႃႈၼႂ်းတၢင်းဢၼ်ႁၵ်ႉပႅင်းၼႂ်းလေႃးၵႃႉၼႆႉလႄႈ ပႅတ်ႈၵဝ်ၵႂႃႇ ၵႃႈတီႈဝဵင်းထိတ်ႉသႃႇလေႃးၼိၵ်ႈယဝ်ႉ။ ၵရဵတ်ႉတေႇၵေႃႈ ၵႂႃႇမိူင်းၵလႃႇတိယဝ်ႉလႄႈ တိတုသမ်ႉ ၵႂႃႇတီႈမိူင်းတႃႇလမႃႇတိယဝ်ႉ။ လုၵႃႇၵေႃႉလဵဝ်ၵူၺ်း မီးယူႇလူၺ်ႈၵၼ်တင်းၵဝ်ယူႇဢေႃႈ။ ႁွင်ႉပႃးမႃႇၵုမႃးလူၺ်ႈၵၼ်တင်းမႂ်းတႃႉ။ မၼ်းၼၼ်ႉ ၸၢင်ႈၸွႆႈပွင်ၼႃႈၵၢၼ်ၵဝ်လီၼႃႇဢေႃႈ။ ၵဝ်ပွႆႇၸႂ်ႉတုၵ်ႉၶႅၵ်ႉ ၵႂႃႇတီႈဝဵင်းဢေးၽႅတ်ႈယဝ်ႉဢေႃႈ။ မိူဝ်ႈဢၼ်မႂ်းမႃးၼၼ်ႉ ဢဝ်သိူဝ်ႈယၢဝ်းၵဝ် ဢၼ်ဝႆႉၵႃႈတီႈၵႃႇပု ၼႂ်းဝဵင်းထရေႃးၼၼ်ႉ ဢိၵ်ႇတင်း ၽိုၼ်လိၵ်ႈၵဝ်တင်းလၢႆၼၼ်ႉမႃးၸွမ်း။ လိူဝ်တွၼ်းၼႃႇသေပိူၼ်ႈၼၼ်ႉ ဢဝ်ၽိုၼ်လိၵ်ႈဢၼ်ဢဝ်ၼင်ႁဵတ်းဝႆႉၸိူဝ်းၼၼ်ႉ မႃးၸွမ်းသေၵမ်း။ ၸၢင်ႈတွင်းလႅင် ဢလိၵ်ႉၸၼ်ႇတႃႇၼၼ်ႉ ႁဵတ်းၽေးလူင်သႂ်ႇၵဝ်ဢေႃႈ။ ၸဝ်ႈၽြႃးတၵ်းတွပ်ႇတႅၼ်းပၼ် ၸွမ်းၼင်ႇဢၼ်မၼ်းႁဵတ်းပူၼ်ႉမႃးၼၼ်ႉယူႇဢေႃႈ။ မႂ်းၵေႃႈ ဝႆႉသတိမၼ်းတႃႉ။ မၼ်းၶတ်းတြႃးဢၼ်ႁဝ်းႁေႃးလၢတ်ႈၼၼ်ႉၼႃႇလူင်လၢင်ဢေႃႈ။ မိူဝ်ႈဢၼ်ၵဝ်လႆႈလၢတ်ႈၵႂၢမ်းၶႄတူဝ်ၸဝ်ႈၵဝ်ႇ ၵႃႈၼႂ်းလုမ်းပွၵ်ႈဢွၼ်တၢင်းသုတ်းၼၼ်ႉ ၽူႈလႂ်ဢမ်ႇယူႇၽၢႆႇၵဝ်လႄႈ ၵူႈၵေႃႉပွႆႇပႅတ်ႈၵဝ်ဝႆႉဢေႃႈ။ ယႃႇႁႂ်ႈၸဝ်ႈၽြႃးမၢတ်ႈပဵၼ်ဢပျတ်ႈ ၵႃႈၼိူဝ်ၶဝ်သေၵမ်း။ ၵူၺ်းၵႃႈ ၸဝ်ႈၽြႃးမီးလူၺ်ႈၵၼ်တင်းၵဝ်သေလႄႈ ပၼ်ဢဵၼ်ပၼ်ႁႅင်းၵဝ်ယူႇဢေႃႈ။ ၵဝ်ၸင်ႇၸၢင်ႈႁေႃးလၢတ်ႈတြႃးၸဝ်ႈ တဵမ်ထူၼ်ႈ ႁႂ်ႈၵူၼ်းမဵဝ်းတၢင်ႇၸိူဝ်ႉတၢင်ႇၶိူဝ်း လႆႈငိၼ်းၼၼ်ႉလႄႈ ၸဝ်ႈၽြႃးၵႄႇသႄႇဢဝ်ဢွၵ်ႇသေၵႃႈတီႈ သူပ်းသၢင်ႇသီႈမႃးဢေႃႈ။ လိူဝ်သေၼၼ်ႉ ၸဝ်ႈၽြႃးတၵ်းၵႄႇသႄႇဢဝ်ၵဝ်ဢွၵ်ႇသေ ၵႃႈၼႂ်းလွင်ႈတၢင်းဢၼ်ႁၢႆႉမိူၵ်ႈ တင်းသဵင်ႈတင်းလူင်လႄႈ ၶျွတ်ႈဢဝ်ၵဝ် ႁႂ်ႈလႆႈႁွတ်ႈထိုင်မိူင်းၽႃႉၵၢင်ႁၢဝ်မၼ်းၸဝ်ႈဢေႃႈ။ ႁႂ်ႈမုၼ်ၽုင်းမၼ်းၸဝ်ႈ ယႂ်ႇၼႃႇတႃႇသေႇ ဢမ်ႇထၢတ်ႇသေၵမ်းလူၺ်ႈ။ ဢႃႇမဵၼ်ႇ။ ၵဝ်ၽၢၵ်ႇၵႂၢမ်းတၵ်ႉၼၢႆၵႂႃႇတီႈ ပရိသီးလႃႇ ဢိၵ်ႇတင်း ဢႃႇၵုလႃႉ ၶဝ်ၽူဝ်မေး ဢိၵ်ႇတင်း ၵူၼ်းႁိူၼ်းၵူၼ်းယေး ဢေႃးၼေႇသိၽေႃး ၸိူဝ်းၼၼ်ႉဢေႃႈ။ ဢေးရတ်ႉတု ၵိုတ်းသဝ်းယူႇၵႃႈတီႈဝဵင်းၵေႃးရိၼ်ႇထုလႄႈ တရေႃးၽိမ်းၼၼ်ႉ ၵွပ်ႈပိူဝ်ႈမၼ်းဢမ်ႇယူႇလီလႄႈ ၵဝ်ႁႂ်ႈမၼ်းၵိုတ်းဝႆႉ ၵႃႈတီႈဝဵင်းမိလိတ်ႉပုၼ်ႉဢေႃႈ။ ၶတ်းၸႂ်မႃး ၸူဝ်ႈဢၼ်ဢမ်ႇပႆႇၶဝ်ႈၶိင်ႇၵတ်းၼႆႉတႃႉ။ ဢုပုလု၊ ပုတေႇ၊ လိၼု၊ ၵလေႃးတိ တင်းပီႈၼွင်ႉၶရိတ်ႉယၢၼ်ႇတင်းလၢႆ ၽၢၵ်ႇၵႂၢမ်းမႅတ်ႉတႃႇမႃးပုၼ်ႈမႂ်းဢေႃႈ။ ၶႅၼ်းတေႃႈႁႂ်ႈၸဝ်ႈၽြႃး မီးယူႇလူၺ်ႈၵၼ်တင်း ၸႂ်ဝိၺိၺ်ႇမႂ်းသေၵမ်းလူၺ်ႈ။ ႁႂ်ႈၵျေးၸူးၽြႃးပဵၼ်ၸဝ်ႈ တႄႇယူႇၵႃႈၼိူဝ်သူ ၵူႈၵေႃႉၵူႈၵူၼ်းသေၵမ်းလူၺ်ႈ။